မႃးၶႃႈ ၵိၼ်ၶဝ်ႈသွႆးၶူဝ်ႈၸွမ်းၵၼ်ၶႃႈ။ မႃးၶႃႈ မႃးၶႃႈ ၵိၼ်ၶဝ်ႈသွႆးၶူဝ်ႈမိူင်းၵိုင် ၵူၼ်းမိူင်းၵိုင်ႁဵတ်းဢိူဝ်ႈၶႃႈ တႄႇဝႃႈ မၼ်းပဵၼ်မႄႈၸူဝ်ႉၵူၺ်း။ ပဵၼ်မႄႈၸူဝ်ႉၵူၺ်းၶႃႈ။ မၼ်းပဵၼ်မႄႈၸူဝ်ႉၵူၺ်း မၼ်းၸႂ်ႈမိူင်းၵိုင် ပဵၼ်ၵူၼ်း ၵေႃႉႁဵတ်းပဵၼ်ၵူၼ်းမိူင်းၵိုင်ၼႃႇၶႃႈ။ ဢေႃႈ ၶႂ်ႈၵိၼ်ၸွမ်းၵၼ်။ ဢေႃႈ ဝၢၼ်ၼႃႇၼေႃႈ ၶဝ်ႈသွႆးၶူဝ်ႈမိူင်းၵိုင်ၼႆႉ ဝၢၼ်ၼႃႇဝႃႈ။ ပေႃးပဵၼ်ၵူၼ်းမိူင်းၵိုင်ႁဵတ်းၼႆ ယူႇၵႃႈလႂ် ႁဵတ်းၵေႃႈဝၢၼ်ၼႃႇၼေႃႈ။ ဝၢၼ်ၼႄႈၼွၼ်းၼႃႇၼေႃႈ။ ဢၼ်ၼႆႉ ပိူၼ်ႈထမ်ၵပ်းၸိူင်ႉၼႆၶႃႈ။ ၵပ်း ၵပ်းၼႃႇ။ ဢေႃႈ ၶဝ်ႈသွႆးၶူဝ်ႈမိူင်းၵိုင်ၼႆႉ ပေႃးၵပ်းၸိူင်ႉၼႆ ဝၢၼ်ၼေႃႈ။ ဝၢၼ်။ ဢေႃႈ မႃးႁဵတ်းၶႅၵ်ႇၵူၼ်းမိူင်းၵိုင်ဝႃႈၼႆ။ မႃးႁဵတ်းၶႅၵ်ႇၵူၼ်းမိူင်းၵိုင်ယူႇမႄႈၸူဝ်ႉ။ ႁဝ်းသမ်ႉပဵၼ်ၵူၼ်းမိူင်းၵိုင်ယူႇ ဝၼ်းတေႃႇမိူင်းလၢင်း။ မႃးၶႃႈ။ ႁဝ်းပဵၼ်ၵူၼ်းမိူင်းၵိုင် ယူႇမႄႈၸူဝ်ႉသၼ်သၢႆးဢႃႈ။ မႃးလႄႈ မႃးလႄႈ ၶဝ်ႈသွႆးၶူဝ်ႈၸွမ်းႁဝ်းၵေႃႈ။ ၶဝ်ႈသွႆးၶူဝ်ႈ သူၵူၼ်းမိူင်းၵိုင်မႄႈၸူဝ်ႉၼႆႉ ဝၢၼ်ၼႃႇၼေႃႈ ပေႃးလႆႈၵပ်းၸိူင်ႉၼႆၼေႃႈ။ ဢၼ်ၼႆႉမၼ်းပဵၼ်မွၵ်ႇဝႆႉဝၢၼ်ၼၼ်ႉၼႃႇ။ ဢေႃႈ မွၵ်ႇပၼ်းၸိူဝ်းၼၼ်ႉဝႃႈၼေႃႈ။ လူဝ်ႇပိူၼ်ႈတဵင်ႇၽိူင်းၶဝ်ႈသူႇမႃးလႃႈ။ ဢၼ်ၼၼ်ႉၼေႃႈ။ ၶႅမ်ႉၼႃႇ။ ဢၼ်ၵႅဝ်ႈဝႃႈ ၵိၼ်လိပ်းႁႂ်ႈၼႆၵေႃႈ ဝၢၼ်ယၢင်ႇၵွၼ်ႇၼေႃႈ။ ပႆႇယၢမ်ႈၵိၼ်ၼႆပွၵ်ႈ ပႆႇယၢမ်ႈၵိၼ်။ ဢဝ်လူၵ်ႈသေ ဢဝ်ႁဝ်းတေလူၵ်ႈ သုၵ်းလိပ်းႁႂ်ႈၵိၼ်ႁႂ်ႈၵႅဝ်ႈၼႆႉ။ ယဝ်ႉ မၼ်းလိပ်းမၼ်းၶဵဝ်ၼႃႇ ၼွင်ႉၼွင်ႉၵေႃႈမႃး။ မဵၼ်ၸိူင်ႉၼႆ မဵၼ်လႄႈ ပေႃးပဵၼ်ဢၼ် ထူဝ်ႇငွင်ႉ ဢၼ်ၶၢဝ်ၶၢဝ်ၼၼ်ႉၵေႃႈၼႆႉ မဵၼ်ၶဵဝ်။ ဢၼ်ၼၼ်ႉမဵၼ်။ ဢၼ်မဵၼ်ၼေႃႈ။ ထူဝ်ႇငွင်ႉ ထူဝ်ႇငွင်ႉ မဵၼ်။ မၼ်းပဵၼ်ထူဝ်ႇငွင်ႉၼႆႉ မၼ်းၼႆႉၼေႃႈ။ ၶႃႈ။ ပိူၼ်ႈသႂ်ႇလႄႈ ၶဝ်ႈၼူမ်သဵၼ်ႈၼႃႇ။ ဝၢၼ်တႄႉတႄႉၶႃႈဢေႃႈ။ ဢၼ်ၼၼ်ႉ ၽႃႉၼႃႇ။ ဢၼ်ၼၼ်ႉ ႁၢမ်းၶၢႆႇ။ ၶၢႆႇ။ ၶၢႆႇတင်းထူၽိူၵ်ႇ။ ၶၢႆႇတင်းထူၽိူၵ်ႇ။ ဝၢၼ်ၼေႃႈ။ သူတႄႉ ပၼ်လႆႈၵိၼ်ၼေႃႈ။ လႆႈၼေႃႈ။ ဢၼ်ယဝ်ႉ ဢရွႆႇတႄႉၼႃႇ။ ပႆႇယၢမ်ႈၵိၼ်။ ထူင် 15 ဝၢတ်ႇ။ ထူင် 15 ဝၢတ်ႇ။ ဝၢၼ်ၼႃႇ။ ထူင်မႄႈၼႆႉ ဝၢၼ်ၼႃႇ။ မၼ်းဝၢၼ်ႁႂ်ႈထူင်ငွင်ႉ။ ဝၢၼ်ႁႂ်ႈထူင်ငွင်ႉ။ ဢေႃႈ မၼ်းပဵၼ်မွၵ်ႇပၼ်းၸိူဝ်းၼၼ်ႉ လဵၵ်ႉလဵၵ်ႉၼေႃႈ။ ဝႃႈၵိၼ်မူၵ်ႇၵထႃႉ။ ၶဝ်ႈသွႆးၶူဝ်ႈၼႆႉ မၼ်းၵပ်းလႅင်ဝႃႈ လႅင်။ ၵုပ်ႉၵပ်ႉ ၵုပ်ႉၵပ်ႉ လႅင်ဢၼ်ၼၼ်ႉ လႅင်ဢွၼ်ႇဢွၼ်ႇၼၼ်ႉၼႃႇ။ ပေႃးၵိၼ်ယဝ်ႉ ၶဝ်ႈသွႆးၵေႃႈ ၵႆႉၵပ်းလိုၼ်းၵႂႃႇလၢႆလူးတႄႉ။ ၶၼ်ႈတူင်ႇ ၶၼ်ႈတူင်ႇၼႆႉ မၼ်း ယၢင်ႇၼႃႇ။